မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉႁဝ်းၶႃႈ ၵူႈၵေႃႉၵေႃႉၼႆႉၶႃႈၼေႃႈ တီႈၶဝ်ႈမႃးတူၺ်းဝီႇတီႇဢူဝ်ႇၶႃႈႁဝ်း တင်းသဵင်ႈၼႆႉၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေမႃး သိုပ်ႇလဵပ်ႈႁဵၼ်းလိၵ်ႈထႆးႁဝ်းၶႃႈၵႂႃႇၼႆႉၶႃႈၼေႃႈ။ ဝၼ်းမိူဝ်ႈၼႆႉတႄႉၵေႃႈ လိၵ်ႈထႆးႁဝ်းၶႃႈတေၵႂႃႇ သရႃႇဢူႇၼႆႉၶႃႈၼေႃႈ။ ၵူၺ်းၵႃႈဝႃႈ ပဵၼ်ၼႂ်း မၢတ်ႈတြႃႇမႄႈၵူမ်းၼႆႉၶႃႈၼေႃႈ။ ဢမ်ႇၼၼ်ၵေႃႈ ႁွင်ႉဝႃႈ ၼႂ်းၸုမ်းမႄႈၵူမ်းၼႆႉၶႃႈၼေႃႈ။ ဢေႃႈၶႃႈ သရႃႇဢူႇၼၼ်ႉ တေလႆႈပွင်တူဝ်ၸိူင်ႉႁိုဝ် တေလႆႈဝႃႈၸိူင်ႉႁိုဝ်ၼႆ ႁဝ်းၶႃႈတေမႃးလဵပ်ႈႁဵၼ်းတူၺ်းၵၼ်ၸွမ်းၵၼ်ၶႃႈၼေႃႈ။ ၽိုၵ်းဢၢၼ်ႇၶမ်း ၼႂ်းမၢတ်ႈတြႃႇမႄႈၵူမ်း သရႃႇဢူႇၼႆႉၶႃႈၼေႃႈ။ ၵမ်းၼႆႉၵေႃႈ ၶႃႈတေၵႂႃႇတူၺ်းၸွမ်းၵၼ်ၼႆႉၶႃႈ။ ဢၼ်ၼႆႉၵေႃႈ ဢၢၼ်ႇဝႃႈ ၵေႃဢူႇ မေႃၵုမ်ၼႆႉၶႃႈၼေႃႈ။ ဢၢၼ်ႇၸိူင်ႉၼႆၶႃႈၼေႃႈ။ ပေႃးပဵၼ်လိၵ်ႈတႆးၶႃႈၵေႃႈ ၵတိုတ်း မၽႅတ်း ၸမ်ႈၼႃႈ ၵုမ်း ၼႆၼၼ်ႉၶႃႈၼႃႇၼေႃႈ။ ၵေႃႈဝႃႈၸိူင်ႉၼၼ်ၼႆၶႃႈ။ တၢင်းတႂ်ႈၼႆႉၼႆၵေႃႈ ဢၢၼ်ႇဝႃႈ ၶတိုတ်း မၽႅတ်း ဢမ်ႇၸႂ်ႈၶႃႈၼေႃႈ ယွမ်းတွင်းၵၼ်ၼေႃႈ။ ၶႂ်ႈၵႂႃႇဝႃႈလိၵ်ႈတႆးပႅတ်ႈၶႃႈၼႃႇၼေႃႈ။ ဢၢၼ်ႇဝႃႈ ၶေႃဢူႇ မေႃၶုမ် ၼႆၶႃႈၼေႃႈ။ ၶေႃဢူႇ မေႃၶုမ် မႆႉဢဵၵ်ႇ ၶုမ်ႉ။ ၶေႃဢူႇ မေႃၶုမ် မႆႉထူဝ်း ၶုမ်ႈ။ ၶုမ် ၶုမ်ႉ ၶုမ်ႊ ၼႆၶႃႈၼေႃႈ။ ဢၢၼ်ႇၸိူင်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶျေႃဢူႇ မေႃၶျုမ်။ ၶျေႃဢူႇ မေႃၶျုမ် မႆႉဢဵၵ်ႇ ၶျုမ်ႇ။ ၶျေႃဢူႇ မေႃၶျုမ် မႆႉထူဝ်း ၶျုမ်ႈ။ ၶျုမ် ၶျုမ်ႉ ၶျုမ်ႊ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢၢၼ်ႇဝႃႈ တေႃဢူႇ မေႃတုမ်။ တေႃဢူႇ မေႃတုမ် မႆႉဢဵၵ်ႇ တုမ်ႇ။ တေႃဢူႇ မေႃတုမ် မႆႉထူဝ်း တုမ်ႉ။ တုမ် တုမ်ႇ တုမ်ႉ ၼႆၶႃႈၼေႃႈ။ တူဝ်ၼႆႉၵေႃႈ ၼုမ် ၼုမ်ႉ ၼုမ်ႊ ၼႆၶႃႈ။ ပေႃးဝႃႈႁဝ်းၶႂ်ႈဝႃႈ ၼုမ်ႇ ၼႆ ႁဝ်းၵေႃႈတေလႆႈသႂ်ႇ ႁဝ်းၵေႃႈတေလႆႈၸႂ်ႉႁေႃႁိပ်ႇ ၼႆၶႃႈၼေႃႈ။ ႁဝ်းၵေႃႈတေလႆႈဢဝ်ႁေႃႁိပ်ႇမႃးသႂ်ႇပႃး ၼႆၶႃႈ။ ပေႃးဢဝ်ႁေႃႁိပ်ႇမႃးသႂ်ႇပႃးၵေႃႈ ပဵၼ်ၼုမ်ႇ ၼႆၼၼ်ႉၶႃႈၼေႃႈ။ ၵူၺ်းၵႃႈဝႃႈ ပေႃးဢမ်ႇသႂ်ႇႁေႃႁိပ်ႇၵေႃႈ ပဵၼ်ၼုမ်ႉ ၼႆၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ဢၢၼ်ႇဝႃႈ သုမ် ၼႆၶႃႈ။ သေႃဢူႇ မေႃသုမ်။ သေႃဢူႇ မေႃသုမ် မႆႉဢဵၵ်ႇ သုမ်ႇ။ သေႃဢူႇ မေႃသုမ် မႆႉထူဝ်း သုမ်ႉ။ သုမ် သုမ်ႇ သုမ်ႉ ၼႆၶႃႈၼေႃႈ။ ဢၼ်ၼႆႉသမ်ႉ ၸုမ် ၸုမ်ႇ ၸုမ်ႉ ၼႆၶႃႈ။ ထုမ် ထုမ်ႉ ထုမ်ႊ။ ႁုမ် ႁုမ် ၶႃႈ ဢမ်ႇၸႂ်ႈႁုမ်ၶႃႈၼေႃႈ။ ႁုမ် ႁုမ်ႇ ႁုမ်ႉ။ ဢုမ် ဢုမ်ႇ ဢုမ်ႉ။ ၽုမ် ၽုမ်ႉ ၽုမ်ႊ ၼႆၶႃႈၼေႃႈ။ ၵေႃႈ ပိုၵ်းဢၢၼ်ႇဝႃႈၸိူင်ႉၼႆ ၼႆၶႃႈၼေႃႈ။ ၵမ်းၼႆႉၵေႃႈ ၶႃႈတေၵႂႃႇတူၺ်း တွၼ်ႈၽိုၵ်းလူမၼ်း ၼႆၶႃႈ။ ဢမ်ႇၼၼ်ၵေႃႈ ၽိုၵ်းဢၢၼ်ႇၶမ်း ၼႆၶႃႈၼေႃႈ။ တူဝ်ၼႆႉၵေႃႈ ဢၢၼ်ႇဝႃႈ ၵုမ်းမိုဝ်း ၼႆၶႃႈၼေႃႈ။ ၵေႃဢူႇ မေႃၵုမ်း မေႃဢိုဝ် မိုဝ်း ၵုမ်းမိုဝ်း ၼႆၶႃႈၼေႃႈ။ ၵုမ်းမိုဝ်းၵေႃႈ ပွင်ႇဝႃႈ ဢဝ်မိုဝ်းမႃးၸပ်းၵၼ်ၼႆၼႃႇၶႃႈၼေႃႈ၊ မိုဝ်းမႃးယိပ်းၵၼ်ၼႆၼႃႇၶႃႈ၊ ဢဝ်မိုဝ်းမႃးယိပ်းၵၼ်ၼႆၼႃႇၶႃႈၼေႃႈ။ ဢမ်ႇၼၼ်ၵေႃႈ ဢဝ်မိုဝ်းမႃး ပေႃးၶႃႈထႆႇၶႅပ်းႁၢင်ႈၼႆ ပေႃးၶႃႈဝႆႉတူဝ် ပွင်ႇတႅၵ်ႈဝႃႈ ဝႆႉတူဝ်ၶႅမ်ႉတႅမ်ႈၼႃႇၶႃႈၼေႃႈ။ ဢဝ်မိုဝ်းမႃးယိပ်းၵၼ်ၼႆၼႃႇ ၸိူင်ႉၼႆၶႃႈၼေႃႈ။ ၵေႃႈပွင်ႇဝႃႈ ၵုမ်းမိုဝ်းၼႆၶႃႈၼေႃႈ။ ထႆးၶဝ်ႁွင်ႉၸိူင်ႉၼႆၶႃႈၼေႃႈ။ ဢၼ်ၼႆႉသမ်ႉဢၢၼ်ႇဝႃႈ ၽူႈၶုမ်းၼႆၶႃႈၼေႃႈ။ ၽေႃဢူ ၽူ မႆႉထူဝ်း ၽူႉ ၶေႃဢူ မေႃၶုမ်း ၽူႈၶုမ်းၼႆၶႃႈ။ ၽူႈၶုမ်းၵေႃႈ ပွင်ႇဝႃႈ ၵူၼ်းပႂ်ႉၶွၵ်ႈၼႆၶႃႈၼေႃႈ၊ ၵူၼ်းၵုမ်းၶွၵ်ႈၶင်ၼႆၶႃႈ၊ ၵူၼ်းပႂ်ႉၶွၵ်ႈၶင်ၼႆၶႃႈၼေႃႈ။ ၶဝ်ဝႃႈ ၽူႈၶုမ်းၼႆၶႃႈ။ ဢၼ်ၼႆႉသမ်ႉ ဢၢၼ်ႇဝႃႈ ၶျုမ်းၼူမ်းၼႆၶႃႈၼေႃႈ။ ၶျေႃဢူ မေႃၶျုမ်း ၼေႃဢူ မေႃၼူမ်း ၶျုမ်းၼူမ်းၼႆၶႃႈ။ ၶျုမ်းၼူမ်းၵေႃႈ ပွင်ႇဝႃႈ ၼႄၵၢင်ၸႂ်ၼႆၶႃႈၼေႃႈ၊ ပျႃႉသၼ်ႇတႃႉ ၼႄၵၢင်ၸႂ်ၼႆၶႃႈ။ ဢမ်ႇၼၼ်ၵေႃႈ ႁွင်ႉဝႃႈ ပရထူင်ႉၼႆၵေႃႈဝႃႈၶႃႈၼေႃႈ။ ဢၼ်ၼႆႉသမ်ႉ ဢၢၼ်ႇဝႃႈ ၵရတုမ်ႇၼႆၶႃႈၼေႃႈ။ ၵေႃလေႃဢႃႇ ၵရ တေႃဢူ မေႃတုမ် မႆႉဢဵၵ်ႇ တုမ်ႇ ၵရတုမ်ႇၼႆၶႃႈၼေႃႈ။ ၵရတုမ်ႇၵေႃႈ ပဵၼ်မၢၵ်ႇတွမ်ႇၼၼ်ႉၶႃႈၼေႃႈ။ ပေႃးတၢင်းတႆးၶႃႈတႄႉၵေႃႈ ဝႃႈပဵၼ်မၢၵ်ႇတွမ်ႇၼႆၶႃႈ။ ဢၼ်ၼႆႉသမ်ႉ ဢၢၼ်ႇဝႃႈ သီႇမုမ်းၼႆၶႃႈၼေႃႈ။ သေႃဢီ သီ မႆႉဢဵၵ်ႇ သီႇ မေႃဢူ မေႃမုမ်း သီႇမုမ်းၼႆၶႃႈၼေႃႈ။ သီႇမုမ်းၵေႃႈ ပဵၼ်သီႇၸဵင်ႇၼႆၶႃႈၼေႃႈ၊ ပဵၼ်သီႇၸဵင်ႇၼႆၶႃႈ သီႇမုမ်း။ ဢၼ်ၼႆႉသမ်ႉ ဢၢၼ်ႇဝႃႈ လုၼ်းလွမ်ႉၼႆၶႃႈၼေႃႈ၊ လုၼ်းလွမ်ႉၼႆၶႃႈ။ လေႃဢူ ၼေႃ လုၼ်း လေႃဢေႃ မေႃ လွမ် မႆႉထူဝ်း လွမ်ႉ လုၼ်းလွမ်ႉၼႆၶႃႈၼေႃႈ။ လုၼ်းလွမ်ႉၵေႃႈ ပွင်ႇဝႃႈ ပိူၼ်ႈမႃးႁေႃႇပႆမူတ်းၼႆၶႃႈၼေႃႈ။ တီႈပၢႆၵေႃႈ ဢမ်ႇၸၢင်ႈပၢႆဢဝ်ၼႆၶႃႈၼေႃႈ၊ ပိူၼ်ႈမႃးႁေႃႇပႆမူတ်းၼႆၶႃႈၼေႃႈ၊ ပိူၼ်ႈမႃးဝႅၼ်ႉႁွပ်ႈႁိူၼ်းဝႆႉၼႆၶႃႈၼေႃႈ။ လုၼ်းလွမ်ႉၵေႃႈ ပွင်ႇၸိူင်ႉၼႆၶႃႈၼေႃႈ၊ လုၼ်းလွမ်ႉၼႆၶႃႈၼေႃႈ။ ဢၼ်ၼႆႉသမ်ႉ ဢၢၼ်ႇဝႃႈ သုမ်ႇသဵင်ႇၼႆၶႃႈၼေႃႈ။ သေႃႇ ဢူဝ်ႇ မေႃႇ သုမ်ႇ မႆႉဢဵၵ်ႇ သုမ်ႇ၊ သေႃႇ ဢေႇ ငေႃး သဵင် မႆႉဢဵၵ်ႇ သဵင်ႇ သုမ်ႇသဵင်ႇ ၼႆၶႃႈ။ သုမ်ႇသဵင်ႇၵေႃႈ ၸၢင်ႈပဵၼ်ၽေး ၼႆၶႃႈၼေႃႈ။ ပေႃးတၢင်းတႆးၶႃႈ ပွင်ႇဝႃႈ ၸၢင်ႈပဵၼ်ၽေး ၼႆၶႃႈၼေႃႈ။ ဢၼ်ၼႆႉ သမ်ႉဢၢၼ်ႇဝႃႈ ၼူၵ်ႉၶုမ်ႈ ၼႆၶႃႈ။ ၼေႃ ဢူဝ်ႇ ၵေႃႈ ၼူၵ်ႉ၊ ၶေႃ ဢူဝ်ႇ မေႃႇ ၶုမ်ႈ မႆႉဢဵၵ်ႇ ၶုမ်ႈ ၼူၵ်ႉၶုမ်ႈ ၼႆၶႃႈၼေႃႈ။ ၼူၵ်ႉၶုမ်ႈၵေႃႈ ပဵၼ်ၼူၵ်ႉၶုမ်ႈ ၼႆၶႃႈၼေႃႈ။ ဢၼ်ၼႆႉ သမ်ႉဢၢၼ်ႇဝႃႈ ၶုမ်ႉၶႃႉ ၼႆၶႃႈ။ ၶေႃ ဢူဝ်ႇ မေႃႇ ၶုမ်ႈ မႆႉထူဝ်း ၶုမ်ႈ၊ ၶေႃ ဢႃႇ ၶႃႈ မႆႉဢဵၵ်ႇ ၶႃႉ ၶုမ်ႉၶႃႉ ၼႆၶႃႈၼေႃႈ။ ၶုမ်ႉၶႃႉၵေႃႈ ၵုမ်ႉ ၼႆၶႃႈၼေႃႈ၊ ၵုမ်ႉၵၢင် ၼႆၶႃႈၼေႃႈ။ ၶဝ်ႁဵတ်း ၶဝ်ၶၢႆ ၵူၼ်းၶၢႆၶူဝ်းၼႆႉ ၵုမ်ႉၵၢင်လီယူႇ ၼႆၶႃႈၼေႃႈ။ ထႆးၵေႃႈဝႃႈ ၶုမ်ႉၶႃႉ ၼႆၶႃႈ။ ဢၼ်ၼႆႉ သမ်ႉဢၢၼ်ႇဝႃႈ ၶျုမ်ႉၶျမ်ႇ ၼႆၶႃႈၼေႃႈ။ ၶျေႃ ဢူဝ်ႇ မေႃႇ ၶျုမ်ႈ မႆႉဢဵၵ်ႇ ၶျုမ်ႈ၊ ၶျေႃ ဢမ် ၶျမ် မႆႉဢဵၵ်ႇ ၶျမ်ႇ ၶျုမ်ႉၶျမ်ႇ ၼႆၶႃႈၼေႃႈ။ ၶျုမ်ႉၶျမ်ႇၵေႃႈ ပွင်ႇဝႃႈ ယမ်းလီ ၼႆၶႃႈၼေႃႈ။ ၸႂ်ႈဝႃႈ ယမ်းပေႃးပဵၵ်ႇ ဢေႇ ပေႇ ၸိူင်ႉၼၼ် တႄႉ ဢမ်ႇၸႂ်ႈၶႃႈၼႃႇ။ ယမ်းလီ ၼႆၶႃႈၼေႃႈ၊ ယမ်းလီ တၼ်းတၼ်း ၼႆၼႆၶႃႈ။ ပွင်ႇဝႃႈ ၶျုမ်ႉၶျမ်ႇ ၼႆၶႃႈၼေႃႈ။ ပေႃးဝႃႈ ပွင်ႇတႅၵ်ႈဝႃႈ ပေႃးၾူၼ်တူၵ်းမႃး ၼႆၶႃႈၼေႃႈ၊ ၾူၼ်တူၵ်းယဝ်ႉၵေႃႈ ယမ်း ယူႇယႃႈၵေႃႈ ယမ်းမႃးသဵင်ႈ ၼႆၶႃႈၼေႃႈ။ ထႆးၶဝ်ဝႃႈ ၾူၼ်တူၵ်းၶျုမ်ႉၶျမ်ႇ ၼႆၶႃႈ ႁွင်ႉဝႃႈၸိူင်ႉၼၼ်ၼေႃႈ။ ၾူၼ်မႃးယဝ်ႉၵေႃႈ မၼ်းယမ်းလီ ၼၼ်ႉၶႃႈၼေႃႈ။ ႁဝ်းၵႂႃႇတူၺ်းၼႂ်းသူၼ်ႁဝ်းၶႃႈၵေႃႈ ယမ်းလီ ၼၼ်ႉၶႃႈၼေႃႈ၊ ႁွင်ႉဝႃႈ ၶျုမ်ႉၶျမ်ႇ ၼႆၶႃႈ။ ဢၼ်ၼႆႉ သမ်ႉဢၢၼ်ႇဝႃႈ တႃတုမ်ႇ ၼႆၶႃႈၼေႃႈ။ တေႃ ဢႃ တႃ၊ တေႃ ဢူဝ်ႇ မေႃႇ တုမ်ႇ မႆႉဢဵၵ်ႇ တုမ်ႇ တႃတုမ်ႇ ၼႆၶႃႈၼေႃႈ။ တႃတုမ်ႇၵေႃႈ ပွင်ႇဝႃႈ တႃတိၼ် ၼၼ်ႉၶႃႈၼေႃႈ၊ ၵေႃႈပွင်ႇဝႃႈၸိူင်ႉၼႆၶႃႈၼေႃႈ။ ဢၼ်ၼႆႉ သမ်ႉဢၢၼ်ႇဝႃႈ ၵုမ်းမိုဝ်း ၼႆၶႃႈၼေႃႈ။ ပေႃးၶႃႈဢမ်ႇပွင်ႇတူဝ်ၶႃႈ ဝႃႈၵၼ် ၼၼ်ႉၶႃႈၼေႃႈ။ ၵုမ်းမိုဝ်း ၽူႈၶုမ်း ၶျုမ်းၼူမ်း ၵရတုမ်ႇ သီႇမုမ်း လုမ်းလွမ် ၼႆၶႃႈၼေႃႈ။ သုမ်ႇသဵင်ႇ ၼႆၶႃႈ။ ဢုမ်ႈလဵၵ်ႉ ၼူၵ်ႉၶုမ်ႉ ၶုမ်ႉၶႃႉ ၶျုမ်ႉၶျမ်ႇ တႃတုမ်ႇ ၼႆၶႃႈၼေႃႈ။ ၵေႃႈ ပိုၵ်းဢၢၼ်ႇဝႃႈၸိူင်ႉၼႆ ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်သရႃႇလႄႈ တွၼ်ႈပိုၵ်းလူမၼ်း ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်သရႃႇလႄႈ တွၼ်ႈပိုၵ်းလူ ၼႂ်းမၢတ်ႈတြႃးမႄႈၵူမ်း သရႃႇဢူႇ ၼႆၶႃႈၼေႃႈ။ ၵေႃႈ ႁဝ်းၶႃႈၵေႃႈ လႆႈမႃးပိုၵ်းဢၢၼ်ႇဝႃႈၵႂႃႇၸွမ်းၵၼ် ၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ မီးၵႃႈၼႆႉၵူၺ်း ၼႆၶႃႈၼေႃႈ။ ႁဝ်းၶႃႈ ပေႃးပၢတ်ႈၼႃႈမႃး ႁဝ်းၶႃႈတေၵႂႃႇထႅင်ႈဢၼ်မႂ်ႇ ၼႆၶႃႈၼေႃႈ။ ႁဝ်းၶႃႈၸင်ႇၵႂႃႇထႅင်ႈဢၼ်မႂ်ႇၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တေပေႃးၵႃႈၼႆႉ ၼႆၶႃႈၼေႃႈ။ ပီႈၼွင်ႉၶႃႈၵေႃႈ မႃးပိုၵ်းလိပ်းႁဵၼ်း ပိုၵ်းဝႃႈ ပိုၵ်းတႅမ်ႈၵႂႃႇၸွမ်းၵၼ် ၼႆၶႃႈၼေႃႈ။ ပေႃးဝႃႈပီႈၼွင်ႉၶႃႈ ၶႂ်ႈမေႃတႄႉတႄႉၵၼ်ၼႃႇၼေႃႈ၊ ၶႂ်ႈမေႃၼႆတႄႉၵေႃႈ တေလႆႈပိုၵ်းတႅမ်ႈၸွမ်းၵၼ်ၼေႃႈ။ ၵုမ်းမိုဝ်းၼႆၵေႃႈ ၵေႃ ဢူဝ် မေႃ ၵုမ်း၊ မေႃ ဢိူဝ် မိုဝ်း ၵုမ်းမိုဝ်း ၼႆၶႃႈၼေႃႈ။ ပီႈၼွင်ႉၶႃႈၵေႃႈ ပိုၵ်းတႅမ်ႈပိုၵ်းဝႃႈၵႂႃႇ ၼႆၶႃႈၼေႃႈ။ ပေႃးဝႃႈတူၺ်းယဝ်ႉ တေလႆႈဢမ်ႇပွင်ႇၸႂ်ၼႆၵေႃႈ ထၢမ်မႃးလႆႈ ၼႆၶႃႈၼေႃႈ။ ထၢမ်မႃးတီႈတႂ်ႈၵွင်ႈၶေႃႈၵႂၢမ်း ၼႆၶႃႈၼေႃႈ။ ၵေႃႈပၼ်တၢင်းႁၼ်ထိုင်မႃးလႆႈၶႃႈဝႃႈ ၶေႃႈလႂ်ၶေႃႈၼႆႉမႃး ၶႂ်ႈဝႃႈၸိူင်ႉႁိုဝ်၊ ဢမ်ႇၼၼ်ၵေႃႈ ၵႂႃႇႁၼ်တၢင်ႇတီႈမႃးယဝ်ႉၵေႃႈ ဢမ်ႇမေႃဢၢၼ်ႇၼႆၵေႃႈ ၶွမ်းမႅၼ်ႉမႃး ၼႆၶႃႈၼေႃႈ။ ပၼ်တၢင်းႁၼ်ထိုင်မႃး တႅမ်ႈမႃး ထၢမ်မႃးတီႈ ၶလိပ်ႉဝီႇတီႇဢူဝ်ႇ တီႈတႂ်ႈၵွင်ႈၶေႃႈၵႂၢမ်း ၼႆၶႃႈၼေႃႈ။ တီႈယူႇထုပ်ႉၶႃႈၵေႃႈလႆႈ၊ ဢမ်ႇၼၼ်ၵေႃႈ ပေႃးဝႃႈလႆႈတိတ်းတၢမ်းဝႆႉတီႈၽဵတ်ႉၶႃႈႁဝ်းၼႆၵေႃႈ တိတ်းတၢမ်း ၵေႃႈသူင်ႇမႃးတီႈၵွင်ႈၶေႃႈၵႂၢမ်းၽဵတ်ႉၶႃႈၵေႃႈလႆႈ ၼႆၶႃႈၼေႃႈ။ ၶႃႈတေမႃးတူၺ်းယဝ်ႉၵေႃႈ တွပ်ႇပၼ်ပီႈၼွင်ႉၶႃႈ ၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉၵေႃႉ ၼႆၶႃႈၼေႃႈ တီႈၶဝ်ႈမႃးပၼ်ဢဵၼ်ပၼ်ႁႅင်း တူၺ်းဝီႇတီႇဢူဝ်ႇၶႃႈႁဝ်း တႃႇသေႇ ၼႆၶႃႈၼေႃႈ။ မႃးလဵပ်ႈႁဵၼ်းလိၵ်ႈထႆးၵႂႃႇၸွမ်းၵၼ် ၼႆၶႃႈၼေႃႈ။ ယႃႇပေၽုင်ႉၵၢၼ်ႉ ယႃႇပေၽုင်ႉၶၢၼ်ႉ ၼႆၶႃႈၼေႃႈ။ ဢၼ်ၼႆႉ တိုၵ်ႉၵိုတ်းၼမ်ယူႇ ၼႆၶႃႈၼေႃႈ။ တိုၵ်ႉယဝ်ႉၵႂႃႇလၢႆမႄႈၵူၺ်း ၼႆၶႃႈၼေႃႈ။ မၢတ်ႈတြႃး ၼႆၶႃႈၼေႃႈ ၵိုတ်းယူႇထႅင်ႈႁႃႈႁူၵ်းဢၼ် ၼႆၶႃႈၼေႃႈ။ ႁဝ်းၶႃႈၵေႃႈ မႃးလဵပ်ႈႁဵၼ်းၵႂႃႇၸွမ်းၵၼ် ႁႂ်ႈမၼ်းပေႃးယဝ်ႉ ၼႆၶႃႈၼေႃႈ။ ပေႃးဝႃႈလဵပ်ႈႁဵၼ်းယဝ်ႉၵႂႃႇ ႁဝ်းၵေႃႈတေလႆႈၽိုၵ်းဝႃႈၽိုၵ်းတႅမ်ႈတိၵ်းတိၵ်း ၼႆၶႃႈၼေႃႈ။ ပေႃးဢမ်ႇႁဵတ်းၸိူင်ႉၼၼ်ၼၼ်ႉၼႆ ႁဝ်းၶႃႈတေဢမ်ႇမေႃ ၼႆၶႃႈၼေႃႈ။ ယဝ်ႉၵေႃႈတေလိုမ်းပႅတ်ႈ ၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉၵေႃႉၶႃႈၼေႃႈ။ ၵမ်းလိုၼ်းသုတ်းၵေႃႈ ၽၢၵ်ႇပီႈၼွင်ႉၶႃႈ ပေႃးပႆႇလႆႈတိတ်းတၢမ်းၼႆၵေႃႈ ၽၢၵ်ႇတိတ်းတၢမ်းၶျွင်ႈၶႃႈဢိတ်းၼိုင်ႈ ၼႆၶႃႈၼေႃႈ။ တိတ်းတၢမ်း တဵၵ်းၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းၶျွင်ႈၶႃႈဝႆႉ ၼႆၶႃႈၼေႃႈ။ ယဝ်ႉၵေႃႈ ႁႂ်ႈမႃးတူၺ်းၵူႈဝၢတ်ႈပၢၼ် ၼႆၶႃႈၼေႃႈ။ ပေႃးဝႃႈတူၺ်းပၢၼ် ယင်းဢမ်ႇတူၺ်းပၢၼ်ၼႆၵေႃႈ ၵမ်းၼၼ်ႉၵေႃႈ မၼ်းတေဢမ်ႇမေႃလႆႈ ၼၼ်ႉၶႃႈၼေႃႈ။ မၼ်းၵေႃႈတေလိုမ်းၵႂႃႇပႅတ်ႈ ၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈၼႆၵေႃႈ ပေႃးဝႃႈႁၼ်ၶႃႈဢဝ်ၶလိပ်ႉဝီႇတီႇဢူဝ်ႇလူင်းၼႆၵေႃႈ ပီႈၼွင်ႉၶႃႈၵေႃႈ ၶဝ်ႈမႃးတူၺ်း ၼႆၶႃႈၼေႃႈ။ မႃးလဵပ်ႈႁဵၼ်းၵႂႃႇၸွမ်းၵၼ် ၼႆၶႃႈ။ ဢေႃႈၶႃႈ ၵမ်းလိုၼ်းသုတ်းၵေႃႈ ဢၼ်ပီႈၼွင်ႉၶႃႈႁၼ်ယူႇတီႈ ၶလိပ်ႉဝီႇတီႇဢူဝ်ႇၶႃႈၼႆႉၼႆၵေႃႈ တေပဵၼ် QR ၶူတ်ႉပၢၼ်ႇၶႃႈၼႆၶႃႈၼေႃႈ။ ပေႃးဝႃႈသင်ၸိူဝ်ႉဝႃႈ ပီႈၼွင်ႉၶႃႈ ၶႂ်ႈပၼ်ဢဵၼ်ပၼ်ႁႅင်းၶျွင်ႈၶႃႈ ငိုၼ်းတွင်းဢိတ်းဢွတ်းၼႆၵေႃႈလႆႈ ၼႆၶႃႈၼေႃႈ။ ၵေႃႈၸွႆႈထႅမ်မႃးလႆႈ ၼႆၶႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉၶႃႈ။ မႂ်ႇသုင်ၶႃႈ။